ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ်တင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလၢတ်ႈၶႆႈၼႄလွင်ႈမိူင်းႁူမ်ႈတုမ်မိူင်းမၢၼ်ႈၼႆၶႃႈၼေႃႈ။ တၢင်းၵႂၢင်ႈၽႅၼ်ႇလိၼ် 676,578 ၵီႇလူဝ်ႇမီႇတႃႇၼႆၶႃႈၼေႃႈ။ မိူင်းလူင်ၼေႇပျီႇတေႃႇၼႆၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈ 04.01 ၸၼ်ႇၼဝႃႇရီႇၼႆၶႃႈၼေႃႈ။ ႁူဝ်ၼပ်ႉၵူၼ်း 53,582,855 ၵေႃႉ ၼပ်ႉဝႆႉမိူဝ်ႈပီ 2017 ၼႆၶႃႈၼေႃႈ။ ၽႃႇသႃႇၵႂၢမ်းၸႂ်ႉၼႂ်းလုမ်း ၽႃႇသႃႇမၢၼ်ႈၼႆၶႃႈၼေႃႈ။ တူင်ႉတၵ်ႉမႂ်ႇသုင် မင်ႇၵလႃႇပႃႇၼႆၶႃႈၼေႃႈ။ သိုဝ်ႉၵုၼ်ႇတီႈမိူင်းၶႄႇ သိင်ႇၵပူဝ်ႇ ထႆးၼႆၶႃႈၼေႃႈ။ ၶၢႆၵုၼ်ႇဢွၵ်ႇပၼ်မိူင်းၶႄႇ ဢိၼ်းတီးယႃး ထႆးၼႆၶႃႈၼေႃႈ။ သႃႇသၼႃႇပုတ်ႉ 87.9% ၼႆၶႃႈၼေႃႈ။ ၶရိတ်ႉသၢၼ်ႇ 6.2% ၼႆၶႃႈၼေႃႈ။ ဢိတ်ႇသလၢမ် 4.3% ၼႆၶႃႈၼေႃႈ။ မွၵ်ႇၵိုၵ်းမိူင်းၶႃႈ ဢၼ်ၼႆႉၶႃႈ ဢမ်ႇဢၢၼ်ႇၶႃႈၼေႃႈ ၵူဝ်ဢၢၼ်ႇၽိတ်းၼႆၶႃႈၼေႃႈ။ သီလိူင်လိူင်ဝႆႉၶႃႈၼေႃႈ။ ၵေႃႈ ပိူင်သၢႆလူတ်ႉ မိုဝ်းၶႂႃၼႆၶႃႈၼေႃႈ။ ၶိူဝ်းငိုၼ်း ၵျၢပ်ႈၼႆၶႃႈၼေႃႈ။ ၵေႃႈ ႁဝ်းၵႂႃႇတင်းသဵင်ႈတင်းမူတ်း သင်ဝႃႈ မီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းၼမ်းယႂ်ႇၶႃႈၼေႃႈ။ ဝၢၼ်ႈႁဝ်းမိူင်းႁဝ်း ႁဝ်းထုၵ်ႇလီႁူႉဝႆႉၼႆၶႃႈၼေႃႈ။ ၵေႃႈ ႁူမ်ႈတင်းမိူင်းႁိမ်းႁွမ်းၼႆၶႃႈၼေႃႈ။ ၵေႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။